သုင်ၶႃႈ မႂ်ႇသုင်ထိုင်ပီႈၼွင်ႉဢူၺ်းၵေႃႉၶဝ် တင်းမူတ်းတင်းသဵင်ႈၶႃႈၼေႃႈ။ မိူဝ်ႈၼႆႉၵေႃႈ မႃးထူပ်းၶၢဝ်ႇဝၼ်းလႅင်းသႂ်မိူင်းၸူး ထႅင်ႈၵမ်းၼိုင်ႈၶႃႈ။ သင်ဝႃႈၶဝ်ႈမႃးယဝ်ႉၼႆ ယႃႇပေလိုမ်းတဵၵ်းၵူတ်းလၢႆႉ ၵူတ်းသျႄး ၵူတ်းတိတ်းတၢမ်းပၼ်ၽွင်ႈၶႃႈၼေႃႈ။ ၼင်ႇႁိုဝ်တေပဵၼ်ႁႅင်းၸႂ်ၵၼ်ၵႂႃႇဝၼ်းတၢင်းမိူဝ်းၼႃႈၶႃႈ။ မိူဝ်ႈၼႆႉၶႃႈတေမႃးလၢတ်ႈၼႄ လွၵ်းလၢႆးၸႂ်ႉဢႅပ်ႉထွမ်ႇၽဵင်းၵႂၢမ်းၼေႃႈၼေႃႈ။ ၶႅမ်ႉယူႇၶႃႈၼႃႈ တွၼ်ႈတႃႇၶႃႈတႄႉၼေႃႈ တွၼ်ႈတႃႇပီႈၼွင်ႉတႆးၵေႃႈ လႅပ်ႈတေၶႅမ်ႉၶႃႈၼႃႈ။ မၼ်းပဵၼ်ၸိူင်ႉႁိုဝ်ၼႆ ပႆမႃးလဵပ်ႈႁဵၼ်းၸွမ်းၵၼ်ၶႃႈၼေႃႈ။ ၶလိပ်ႉၼႆႉၵေႃႈ ၶႂ်ႈၽၢၵ်ႇဝႃႈ ၶႃႈႁဵတ်းၶိုၼ်ႈမႃး တွၼ်ႈတႃႇၵူၼ်းၸိူဝ်းပႆႇႁူႉၼၼ်ႉၵူၺ်းၶႃႈၼေႃႈ။ ၸိူဝ်းၵူၼ်းၸိူဝ်းႁူႉယဝ်ႉၼၼ်ႉၼႆၵေႃႈ ၶၢမ်ႈပူၼ်ႉၵႂႃႇလႆႈယူႇၶႃႈ။ ပေႃးၼၼ် ႁဝ်းမႃးလဵပ်ႈႁဵၼ်းၸွမ်းၵၼ်ၶႃႈၼေႃႈ။ သင်ဝႃႈမႃးႁွတ်ႈၼႃႈၾူၼ်းႁဝ်းယဝ်ႉၼႆ ၶဝ်ႈၵႂႃႇတီႈၼႂ်း ပလေးသတူဝ်းၶႃႈၼေႃႈ။ ပလေးသတူဝ်းတူဝ်ၼႆႉၶႃႈၼေႃႈ။ ယဝ်ႉၵေႃႈ တႅမ်ႈႁႃဝႃႈ ၼႆႉၶႃႈၼေႃႈ။ ANY ၼႆႉၶႃႈၼေႃႈ။ တၢင်းၼိူဝ်သုတ်းၼႆႉၶႃႈၼေႃႈ။ တေပဵၼ်ၸိူင်ႉၼႆၶႃႈ။ တေၶႃႈလႆႈယွၼ်ႉၶႃႈလူတ်ႇဝႆႉယဝ်ႉၼႆလႄႈ ၶႃႈတေဢမ်ႇလူတ်ႇလႆႈၶႃႈၼေႃႈ။ ပီႈၼွင်ႉၶဝ်ၸိူဝ်းပႆႇလႆႈလူတ်ႇၼႆၵေႃႈ လူတ်ႇၶႃႈၼေႃႈ။ လူတ်ႇသႂ်ႇၼႂ်းၾူၼ်းႁဝ်းၶႃႈၵေႃႈ သင်ဝႃႈလူတ်ႇယဝ်ႉၵေႃႈ တဵၵ်းတီႈပိုတ်ႇၼႆၶႃႈၼေႃႈ။ တဵၵ်းတီႈပိုတ်ႇၼႆၶႃႈ။ မၼ်းဢၼုၺၢတ်ႈၶႃႈၼေႃႈ ပၼ်ၶႂၢင်ႉၶဝ်ႈၶႃႈၼေႃႈ။ တဵၵ်းယတ်းၶႃႈ။ ပေႃးၶဝ်ႈမႃးတီႈၼႆႈၼႆ မႃးၼဵၵ်းတီႈၼႆႈၶႃႈၼေႃႈ။ ၼဵၵ်းတီႈၼႆႈၶႃႈ။ ၼဵၵ်းတီႈႁၢင်ႈမၢၵ်ႇလေႃးၼႆႉၶႃႈၼႃႈ။ ၼဵၵ်းတီႈႁၢင်ႈမၢၵ်ႇလေႃးၼႆႉ ယဝ်ႉၵေႃႈ ၶိုၼ်းမႃးၶဝ်ႈ ၶဝ်ႈတီႈၼႆႈၶႃႈ။ ၶဝ်ႈတီႈၼႆႈ ယဝ်ႉၵေႃႈ မႃးတၢင်းတႂ်ႈသုတ်းသုတ်းၶႃႈၼေႃႈ။ လွၵ်းတၢင်းတႂ်ႈသုတ်းသုတ်းၶႃႈ။ တဵၵ်းသႂ်ႇၸိူင်ႉၼႆၶႃႈၼေႃႈ။ ပေႃးတဵၵ်းသႂ်ႇၸိူင်ႉၼႆၼႆ တီႈ တီႈၼၼ်ႈၼႆၶႃႈၼႃႈ ႁဝ်းၶႃႈတေမႃးသႂ်ႇၶႃႈၼေႃႈ၊ ႁဝ်းၶႃႈတေမႃးသႂ်ႇသီမၼ်းၶႃႈၼႃႈ၊ ၶႃႈတေမႃးသႂ်ႇသီမၼ်းၶႃႈၼေႃႈ။ ႁႂ်ႈပဵၼ် ၼဵၵ်းတီႈၼႆႈ ႁႂ်ႈပဵၼ်သီလိူင်ၶႃႈၼႃႈ။ ပေႃးသီလိူင်ယဝ်ႉၼႆ တဵၵ်းတီႈပဵၼ်လွၵ်းၶၢဝ်ၼႆႉၶႃႈၼေႃႈ။ ၼႆႉၶႃႈၼႃႈ။ ဢၼ်လွၵ်းဢၼ်ၶၢဝ်ၶၢဝ်ၼႆႉ ႁႂ်ႈမၼ်းယူႇတီႈၼႆႈၶႃႈၼေႃႈ။ ယဝ်ႉၵေႃႈ ၶိုၼ်းဢဝ်မိုဝ်းႁဝ်းတဵၵ်းတီႈၼႆႈၶႃႈ၊ တဵၵ်းတီႈသီလိူင်လိူင်ၼႆႉၶႃႈ။ ၼႆႉၶႃႈၼေႃႈ၊ မၼ်းတေဢွၵ်ႇမႃးသေၸိူင်ႉၼႆၶႃႈ။ တဵၵ်းလၢႆၵမ်းဢိတ်းၶႃႈၼေႃႈ။ ယဝ်ႉၶိုၼ်းမႃးၶၢႆႉလွၵ်းမၼ်းၶႃႈၼေႃႈ၊ ၶိုၼ်းမႃးၶၢႆႉလွၵ်း ႁႂ်ႈတဵၵ်းၸိူင်ႉၼႆၶႃႈၼႃႈ။ ၶၢႆႉလွၵ်း ႁႂ်ႈတဵၵ်းပၼ်ၸိူင်ႉၼႆၶႃႈ။ ႁႂ်ႈပဵၼ်သီလိူင်ၶႃႈၼႃႈ၊ သီလိူင်ၶႃႈၼေႃႈ။ ၵမ်းၼႆႉ ႁဝ်းမႃးလိူၵ်ႈသီၶဵဝ်ၶႃႈ။ သီၵေႃႈ မႃးလိူၵ်ႈတီႈၼႆႈၶႃႈၼႃႈ၊ မႃးလိူၵ်ႈတီႈၼႆႈၶႃႈ။ ၼႆႉ လိူၵ်ႈသီၶဵဝ် ၶဵဝ် ၶဵဝ် သီၶဵဝ်တူၺ်းၶႃႈၼႃႈ။ လွင်ႈၼႆႉ ဢဝ်ပဵၼ်သီၶၢဝ်လႄႈၼေႃႈ၊ သီၶၢဝ်ၶႃႈ၊ သီၶၢဝ် သီၶၢဝ် သီၶၢဝ်။ သီၶၢဝ်။ လွင်ႈတၢင်းၼႃႈ ပဵၼ်သီလႅင်ၶႃႈၼေႃႈ။ တၢင်းလင်သုတ်း ဢဝ်ပဵၼ်သီလႅင်ၶႃႈၼေႃႈ။ ၵွပ်ႈဝႃႈ ႁဝ်းတေႁဵတ်းလိူင်ၶဵဝ်လႅင်ၶႃႈၼႃႈ။ ၶႃႈၼႃႈ။ ပေႃးယဝ်ႉၵေႃႈ တဵၵ်းတီႈၼႆႈၶႃႈ၊ တဵၵ်းတီႈၼႆႈၶႃႈၼႃႈ။ ၶဝ်ႈမႃးတီႈၼႆႈ ၶဝ်လိူၵ်ႈၵႂၢမ်းၶႃႈၼေႃႈ။ ၶဝ်ႈတီႈသၢမ်ၶိတ်ႇၼႆႉ လိူၵ်ႈၵႂၢမ်းၶႃႈၼေႃႈ။ ၶဝ်ႈတီႈၼႆႈ ႁဵတ်းႁၢင်ႈလိူင်ၶဵဝ်လႅင်ၶႃႈၼေႃႈ။ ပီႈၼွင်ႉၶဝ် တေတွင်းၵၼ်ၼေႃႈၶႃႈၼေႃႈ။ ၶဝ်ႈတီႈႁၢင်ႈမၢၵ်ႇလေႃႉၼႆႉ ယဝ်ႉၵေႃႈ ၼဵၵ်းတီႈ ယူႇသိူဝ်ႇ ၼဵၵ်းတီႈဢၼ်ၶွင်ႁဝ်းၼႆႉၶႃႈၼႃႈ။ ၼဵၵ်းတီႈၼႆႈၼႃႈၶႃႈၼေႃႈ။ ႁဵတ်းလိူင်ထႅင်ႈၶႃႈၼႃႈ။ ယဝ်ႉၵေႃႈ တၢင်းတႂ်ႈသုတ်းၶႃႈ ၼႆႉၶႃႈၼေႃႈ ပဵၼ်တီႈဢၼ်ႁဝ်းႁဵတ်းမိူဝ်ႈၵႆႈၶႃႈၼေႃႈ။ ယဝ်ႉၵေႃႈ မႃးလိူၵ်ႈၵႂၢမ်းတီႈသၢမ်ၶိတ်ႇၶႃႈၼေႃႈ။ ၶႂ်ႈထွမ်ႇၵႂၢမ်းၸိူင်ႉႁိုဝ်ၼေႃႈ။ လိူၵ်ႈလႆႈၼႃႈၶႃႈ။ တေၶိုၼ်ႈမႃးႁၢင်ႈလိူင်ၶဵဝ်လေႃးလႅင်ၸိူင်ႉၼႆၶႃႈၼႃႈ။ ထွမ်ႇပိၵ်ႉၽူင်းႁေ ထွမ်ႇၵေႃႈ မိူၼ်သဵင်ႁဝ်းထွမ်ႇၵႂၢမ်းယၢင်ႇႁဝ်းဝႆႉၶႃႈၼေႃႈ။ ငၢႆႈငၢႆႈၵေႃႈၶႃႈ။ သင်ဝႃႈလႆႈၸႂ်ၼႆၵေႃႈ ယႃႇပေလိုမ်း ၵူတ်းလၢႆႉ ၵူတ်းသျႄး ၵူတ်းတိတ်းတၢမ်းပၼ်ၽွင်ႈၶႃႈၼေႃႈ။ ၶၢဝ်းၼႃႈမႃး တေမီးၶလိပ်ႉမႂ်ႇမႂ်ႇဢွၵ်ႇမႃး ႁဵတ်းမႃးၼႄပီႈၼွင်ႉၶဝ်ထႅင်ႈၼႆလႄႈ ၽၢၵ်ႇတိတ်းတၢမ်းပၼ်ၼမ်ၼမ်ၶႃႈ။ မႂ်ႇသုင်ၶႃႈ။